မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ထၢႆႇဝၢၼ်ႇႁၢင်ႈႁႅၼ်းတေၸႅၵ်ႇငိုၼ်းပၼ် ၵူၼ်းဝၢၼ်ႈၵူၼ်းမိူင်း ၼိုင်ႈၵေႃႉလႂ်ၼႆႉ 10,000 တေႃႇလႃႇ ဝႃႈၼႆၶႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႆႉ ယူႇတီႈ Focus Taiwan ပိုၼ်ၽၢဝ်ႇဝႃႈ လၢႆႇၶျိင်ႇတိူဝ်ႇ ဢၼ်ပဵၼ်ၸွမ်ၸိုင်ႈထၢႆႇဝၢၼ်ႇၶႃႈၼေႃႈ ႁၢင်ႈႁႅၼ်းတီႈတေၸႅၵ်ႇငိုၼ်းပၼ် ၵူၼ်းဝၢၼ်ႈၵူၼ်းမိူင်း ၼိုင်ႈၵေႃႉလႂ်ၼႆႉ 10,000 တေႃႇလႃႇထၢႆႇဝၢၼ်ႇၶႃႈ။ တေတူၵ်းငိုၼ်းထႆးယူႇမွၵ်ႈ 10,375 ၸိူဝ်းၼႆႉၶႃႈဢေႃႈ။ တေၸႅၵ်ႇပၼ်ၵူၼ်းဝၢၼ်ႈၵူၼ်းမိူင်းၵူႈၵေႃႉၼႆၶႃႈ။ ၼႂ်းၽိုၼ်လိၵ်ႈၽိုၼ်လၢႆးၶၢဝ်ႇ ဢၼ်လုၵ်ႉမႃးတီႈလုမ်းလူင်ပွင်ၸိုင်ႈ လၢႆႇၶျိင်ႇတိူဝ်ႇၼၼ်ႉ လၢတ်ႈဝႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ သဵၼ်ႈမၢႆတူဝ်ၼပ်ႉၼႆၼေႃႈ ၶၢတ်ႈလၢမ်းဝႃႈ လၢႆးလႆႈၶွင်လူင်ပွင်ၸိုင်ႈ တွၼ်ႈတႃႇပီ 2027 ၼႆႉၶႃႈ တေၸၢင်ႈၶိုၼ်ႈပဵၼ် 3.9266 လၢၼ်ႉတေႃႇလႃႇထၢႆႇဝၢၼ်ႇ ၸိူင်ႉၼႆဢေႃႈ။ လွင်ႈၽိူမ်ႉၶိုၼ်ႈၼႆႉၼႆ တေၸွႆႈႁဵတ်းႁႂ်ႈ လူင်ပွင်ၸိုင်ႈၼႆႉ ၸၢင်ႈမီးငိုၼ်းၼမ် ႁဵဝ်ႇၵေႃႈ ဢဝ်တူဝ်ငိုၼ်းၼႆႉၶႃႈၼႃႇ ၸႅၵ်ႇပၼ်ၵူၼ်းမိူင်းလၢႆ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ယင်းၸၢင်ႈႁၵ်ႉသႃငိုၼ်းတိုၼ်း လူင်ပွင်ၸိုင်ႈၶႃႈၼေႃႈ ယူႇၼႂ်းငဝ်းလၢႆးတီႈဢၼ် ၵုမ်ႇထူၼ်ႈပဵင်းပေႃးၼၼ်ႉၼႃႇၼေႃႈ လူၺ်ႈတီႈဢမ်ႇလူဝ်ႇမီးၵၢၼ်ၵူႈယိမ်ငိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈလၢတ်ႈဝႃႈ လႆႈတႅပ်းတတ်းသိၼ်ၸႂ် ၽိူမ်ႉငိုၼ်းတိုၼ်းလၢႆးၸၢႆႇ 2.357 သႅၼ်လၢၼ်ႉတေႃႇလႃႇထၢႆႇဝၢၼ်ႇ ပိူဝ်ႈတႃႇၸႅၵ်ႇငိုၼ်း တူဝ်ငိုၼ်းၼႆႉၶႃႈၼႃႇ ပၼ်ၵူၼ်းမိူင်း 10,000 တေႃႇလႃႇထၢႆႇဝၢၼ်ႇ ၼႂ်းပီၼႃႈၼႆႉၼႆၶႃႈဢေႃႈ။ ၶဝ်တေပၼ်ၵူၼ်းမိူင်းၵူႈၵေႃႉၼႆၶႃႈၼႃႇ လႆႈႁပ်ႉၽွၼ်းပၢင်ၽွၼ်းလီ ၸွမ်းၵၼ်ၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းထၢႆႇဝၢၼ်ႇၼႆႉၵေႃႈ လႆႈၼမ်ႉမႅတ်ႈၼမ်ႉတွၼ်းတီႈ AI ဝႃႈသင်ဝႃႈၸိူင်ႉၼႆၼေႃႈ လႆႈၼမ်ႉမႅတ်ႈၼမ်ႉတွၼ်းမႃးၵေႃႈ ၸႅၵ်ႇမႅင်ႇၵၼ် ဢၼ်ဝႃႈၼၼ်ႉယဝ်ႉၶႃႈ။ ၵူၼ်းဝၢၼ်ႈၵူၼ်းမိူင်းလႄႈ မုင်ႉႁေႃႁိူၼ်းၼေႃႈ ၵေႃႈၸၢင်ႈမီးလွင်ႈလွတ်ႈလႅဝ်း ၼႂ်းၵၢၼ်တႅပ်းတတ်းသိၼ်ၸႂ်ၶႃႈၼေႃႈ ဝႃႈတေဢဝ်ငိုၼ်းၼႆႉၵႂႃႇၸႂ်ႉၸိူင်ႉႁိုဝ် တေဢဝ်ၵႂႃႇသိုဝ်ႉဢီႈသင် ႁဵတ်းၸိူင်ႉၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၵႂႃႇၸႂ်ႉၼႂ်းတွၼ်ႈၶွင်ၵၢၼ်ႁဵၼ်းၵၢၼ်သွၼ်ႁႃႉ ၵၢၼ်လုမ်းလႃးတူၺ်းထိုင်ၵူၼ်းဢႃႇယုယႂ်ႇႁႃႉ ဢမ်ႇၼၼ်ၵေႃႈ ၸႂ်ႉၸၢႆႇၼႂ်းမုင်ႉႁေႃႁိူၼ်းၶႃႈၼေႃႈ ၶႂ်ႈသိုဝ်ႉၶႂ်ႈႁၢင်ႈၵေႃႈ သိုဝ်ႉၵႂႃႇၼႆၶႃႈၼႃႇ။ ဢမ်ႇၼၼ်ၵေႃႈ ဢဝ်ၵႂႃႇၸႂ်ႉၸၢႆႇ ပိူဝ်ႈတႃႇၵမ်ႉထႅမ်ပၢႆးမၢၵ်ႈမီးပိုၼ်ႉတီႈ လႄႈၸိူင်ႉၼႆၵေႃႈလႆႈၼႆၶႃႈ။ ဢေႃႈ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၶႃႈ။ ငိုၼ်းတီႈဢၼ်လူင်ပွင်ၸိုင်ႈၸွႆႈၼႆႉ မၢင်တီႈမၢင်မိူင်းၼႆႉ မၼ်းတေမီးမိူၼ်ၸိူင်ႉဝႃႈ သိုဝ်ႉလႆႈတၢင်းၵိၼ်တၢင်းယမ်ႉၵူၺ်းဝႃႈ သိုဝ်ႉလႆႈၶူဝ်းၵူၺ်း ပေႃးသိုဝ်ႉဢၼ်ၼၼ်ႉတႄႉဢမ်ႇလႆႈ သိုဝ်ႉဢၼ်ၼႆႉဢမ်ႇလႆႈ တေမီးဢမ်ႇၸႂ်ႈႁႃႉ။ ၵူၺ်းၵႃႈဝႃႈ ငိုၼ်းဢၼ်တီႈလူင်ပွင်ၸိုင်ႈထၢႆႇဝၢၼ်ႇတေပၼ်ၼႆႉတႄႉၵေႃႈ ဢမ်ႇဝႃႈသူၸဝ်ႈတေၵႂႃႇသိုဝ်ႉ ၵႂႃႇၸၢႆႇ ၵႂႃႇၸႂ်ႉၸၢႆႇတွၼ်ႈလႂ်တွၼ်ႈလႂ်ၵေႃႈ ယူႇတီႈသူၸဝ်ႈၵူၺ်း သူၸဝ်ႈမီးလွင်ႈလွတ်ႈလႅဝ်း ၼႂ်းၵၢၼ်တႅပ်းတတ်းသိၼ်ၸႂ် တေဢဝ်ငိုၼ်းၵႂႃႇၸႂ်ႉၼႆႉ ၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ တၢင်းၾၢႆႇလုမ်းလူင်ပွင်ၸိုင်ႈတႄႉၵေႃႈ ယင်းဢမ်ႇပႆႇပိုၼ်ၽၢဝ်ႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၵူၼ်းတီႈဢၼ်တေလႆႈမီးသုၼ်ႇလႆႈႁပ်ႉငိုၼ်းၼႆႉ တေလႆႈႁဵတ်းၸိူင်ႉႁိုဝ် ဢမ်ႇၼၼ်ၵေႃႈ တေၸႅၵ်ႇၸိူင်ႉႁိုဝ် တေဢဝ်တူဝ်ငိုၼ်းႁဵဝ်ႇၵေႃႈ မႃးၸႅၵ်ႇထိုင်တီႈႁိူၼ်းႁႃႉ ဢမ်ႇၼၼ်ၵေႃႈ တေလွႆးငိုၼ်းၶဝ်ႈတီႈၼႂ်းပၢၼ်ယေးငိုၼ်းႁႃႉၼႆ ဢၼ်ၼႆႉတႄႉၵေႃႈ ဢမ်ႇပႆႇပိုၼ်ၽၢဝ်ႇပႃးၼႆၶႃႈၼေႃႈ။ ထၢႆႇဝၢၼ်ႇၼႆႉၶႃႈ လႆႈတႄႇၶူင်းၵၢၼ်ၸႅၵ်ႇငိုၼ်း 10,000 တေႃႇလႃႇထၢႆႇဝၢၼ်ႇ ပၼ်တီႈၵူၼ်းဝၢၼ်ႈၵူၼ်းမိူင်းၼႆႉ မိူဝ်ႈပီ 2025 ၵေႃႈမီးၼႆၶႃႈၼေႃႈ။ ၼႂ်းပီ 2025 ၼႆႉၶႃႈ ၵူၼ်းတီႈဢၼ်လႆႈႁပ်ႉလွင်ႈၸွႆႈထႅမ်ၼႂ်း လွပ်ႈတီႈပူၼ်ႉမႃး ပွၵ်ႈတီႈပူၼ်ႉမႃးၼၼ်ႉၶႃႈ ၵေႃႈတေပဵၼ် ၵူၼ်းမိူင်းထၢႆႇဝၢၼ်ႇၶႃႈၼေႃႈ။ ပေႃးယဝ်ႉၵေႃႈ ၵူၼ်းတီႈဢၼ်ယူႇထႃႇဝရ ၵူၼ်းၼွၵ်ႈမိူင်း လႄႈ ၵူၼ်းတီႈဢၼ်တႄႇၼႃႈႁိူၼ်း ၸွမ်းၵူၼ်းထၢႆႇဝၢၼ်ႇၸိူဝ်းၼႆႉၼႆၶႃႈဢေႃႈ။ ၵူၼ်းတီႈဢၼ်မီးဝႂ်ၶႂၢင်ႉယူႇဝႆႉတီႈၼႂ်းမိူင်းထၢႆႇဝၢၼ်ႇ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပီႈၼွင်ႉၶဝ်မၢင်ၸိူဝ်းၼႆႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ သမ်ႉၸိူင်ႉႁိုဝ်ၼႃႇ မၼ်းတေမီးမိူၼ်ၼင်ႇမိူင်းၼိုင်ႈၼႆႉ မၼ်းတေမီးၵူၼ်းတီႈဢၼ်ပိူၼ်ႈမီးဝႂ်ၶႃႈၼေႃႈ ဝႂ်ႁူဝ်ပၢၵ်ႇတဵမ်ၼၼ်ႉၶႃႈၼႃႇ ဝႂ်ၵပ်းတူဝ်ၼႆႉၶႃႈ။ ပေႃးပဵၼ်ၵူၼ်းၼွၵ်ႈမိူင်းၵေႃႈယူႇၼႆၵေႃႈ မၼ်းပႆႇၸႂ်ႈဝႂ်ၵပ်းတူဝ်တႄႉ ၵူၺ်းၼႃႇဝႃႈ မီးဝႂ်ထႃႇဝရ ယူႇလႆႈၶၢဝ်းႁိုင် ႁဵတ်းၸိူင်ႉၼႆၼႃႇ။ ၵူၼ်းၸိူင်ႉၼႆၵေႃႈ လႆႈႁပ်ႉသုၼ်ႇလႆႈပႃး ႁဵတ်းၸိူင်ႉၼႆဢေႃႈ။ လွင်ႈတီႈဢၼ်ၸွမ်ၸိုင်ႈ လႆႇၶျိင်းတိူဝ်ႇ ပိုၼ်ၽၢဝ်ႇၼႂ်းပွၵ်ႈၵမ်းၼႆႉၶႃႈ ၵေႃႈမီးမႃး ဝၢႆးလင်သေ ငိုၼ်းတိုၼ်း ၶွင်လူင်ပွင်ၸိုင်ႈၼႆႉၶႃႈ မၼ်းၵေႃႈၶိုၼ်ႈယႂ်ႇမႂ်ႇသုင်မႃး ပၢႆးမၢၵ်ႈမီးထႆႇဝၼ်းၼႆႉၶႃႈၼႃႇ။ ၼႂ်းပီ 2026 ၼႆႉ ၶိုၼ်ႈပဵၼ် 11.5% ၶႃႈ လုၵ်ႉတီႈမိူဝ်ႈပူၼ်ႉမႃးၼၼ်ႉ သမ်ႉပဵၼ် 9.64% ႁဵတ်းၸိူင်ႉၼႆၶႃႈဢေႃႈ။ ၸွမ်ၸိုင်ႈလၢတ်ႈဝႃႈ ပၢႆးမၢၵ်ႈမီးၶွင်ထႆႇဝၼ်းၼႆႉ ၽိူမ်ႉၶိုၼ်ႈၼႆႉ ႁူမ်ႈယဝ်ႉၼႆႉၵေႃႈ ပဵၼ်ယူႇ 14.15% ၶႃႈ ၼႂ်းၶိုင်ႈပီလႅၵ်ႈၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ ၶၢတ်ႈလၢမ်းဝႃႈ လွင်ႈၶိုၼ်ႈယႂ်ႇမႂ်ႇသုင်တင်းပီၼႆႉၶႃႈ ၵေႃႈတေသုင်တီႈသုတ်း ၼႂ်းႁွပ်ႈ 39 ပီ ၸိူင်ႉၼႆၶႃႈဢေႃႈ။ တေလႆႈဝႃႈပဵၼ်လွင်ႈႁဵတ်းသၢင်ႈၼႃႈၵၢၼ်တႃငၢၼ်း တီႈဢၼ်ၵႅၼ်ႇၶႅင်ႁႅင်းၵိုမ်းၶႃႈ။ ၵမ်ႈၼမ်တႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ထႆႇဝၼ်းၼႆႉ ၶဝ်မီးဝႆႉၶူဝ်းတိုၼ်းဢၼ်လမ်ႇလွင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈ AI မိူဝ်ႈလဵဝ်ၼႆႉ သမ်ႉပဵၼ်လွင်ႈတီႈဢၼ်ၵူၼ်းတူဝ်တင်းလူင်လုမ်ႈၾႃႉၼႆႉ ပိူၼ်ႈၵေႃႈသမ်ႉလူဝ်ႇၼႃႇၼၼ်ႉၶႃႈၼႃႇၼေႃႈ။ တွၼ်ႈတႃႇ AI ဝႃႈ ပေႃးယဝ်ႉၵေႃႈ လွင်ႈထႅၵ်ႉၼူဝ်ႇလူဝ်ႇၵျီႇဝႃႈ လွင်ႈၶၢဝ်းဝႃႈ သင်ဝႃႈၸိူင်ႉၼႆၼႆႉၶႃႈၼႃႇ။ ၶၢဝ်းၼႆႉၼႆႉ ဢၼ်တၢင်းၶႃႈတႄႉၶႃႈ ဢၼ်ၶႃႈပွင်ႇၸႂ်တႄႉၵေႃႈ တေၵဵပ်းၶေႃႈမုၼ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၵေႃႈ ပိူၼ်ႈၵေႃႈဢွၼ်ၵၼ်သင်ႇသိုဝ်ႉတီႈမိူင်းထႆႇဝၼ်း ႁဵတ်းၸိူင်ႉၼႆၶႃႈ။ လွင်ႈတီႈဢၼ်ထႆႇဝၼ်းၶဝ်သူင်ႇဢွၵ်ႇ ယဝ်ႉၵေႃႈ ၵၢၼ်လူင်းတိုၼ်း ၵဵဝ်ႇၵပ်းလူၺ်ႈလွင်ႈၸိူဝ်းၼႆႉၶႃႈၼေႃႈ ၶဝ်ႁွင်ႉဝႃႈ သႄႇမီႇၶွၼ်ႇတၵ်ႉတိူဝ်ႇ ICT လႄႈ လွင်ႈႁဵတ်းဢွၵ်ႇ ၶူဝ်းၶွင် ဢၼ်ၸိူဝ်းၼႆႉ ထႆႇဝၼ်းၼႆႉ မၼ်းၽိူမ်ႉၶိုၼ်ႈ ႁဵတ်းၸိူင်ႉၼႆ။ မိူဝ်ႈဝႃႈပိူၼ်ႈမီးလွင်ႈသင်ႇသိုဝ်ႉယဝ်ႉ ထႆႇဝၼ်းၶဝ်ၵေႃႈႁဵတ်းဢွၵ်ႇ ႁဵတ်းၸိူင်ႉၼႆ မၼ်းၵေႃႈႁဵတ်းႁႂ်ႈငိုၼ်းၶဝ်ႈၼမ် ႁဵတ်းၼႆၼေႃႈ။ ထွမ်ႇၶၢဝ်ႇငဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပီႈၼွင်ႉၶႃႈ။ ဢူဝ်းႁူဝ်း ထွမ်ႇၶၢဝ်ႇႁူဝ်ၼႆႉၵေႃႈ ၸူမ်းၵူၼ်းမိူင်းပိူၼ်ႈၶႃႈၼေႃႈ။ တေလႆႈဝႃႈ ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် လူင်ပွင်ၸိုင်ႈၵေႃႈ မၢၵ်ႈမီးလီပဵၼ် ငိုၼ်းၼႆႉလႆႈၼမ်ႉမႅၼ်ႈၼမ်ႉတွၼ်းၼမ်ၼႃႇ ၼႆႁေၵေႃႈ ထိုင်တီႈတေဢဝ်ငိုၼ်းၼႆႉ ၽႄမႅင်ႇၸႅၵ်ႇပၼ်ၵူၼ်းမိူင်းၼႆဢေႃႈ ပီႈၼွင်ႉၶႃႈ ၸွင်ႇၶွႆႈၶႃႈ။ ထႆႇဝၼ်းၼႆႉၵေႃႈ တေလႆႈဝႃႈပဵၼ်မိူင်းတီႈၶိုၼ်ႈယႂ်ႇၼေႃႈ သေယဝ်ႉလႄႈၼႆ ထႆႇဝၼ်းၼႆႉ ၶဝ်တေမီးဝႆႉ ၶဝ်ႁွင်ႉဝႃႈ ၶျိပ်ႉ ဢၼ်ၸိူင်ႉမိူၼ်ၵႃႈတီႈႁဝ်းၶႃႈထွမ်ႇၵႂႃႇၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈပိူၼ်ႈတေႁဵတ်းၶွမ်ႇပိဝ်ႇတိူဝ်ႇ ႁဵတ်းၶိူင်ႈၸႂ်ႉၶူဝ်းတိုဝ်းဝႃႈ ႁဝ်းဝႃႈပိူၼ်ႈႁမ်ႉလူဝ်ႇၼၼ်ႉၶႃႈၼႃႇ။ ၵွပ်ႈၼၼ်ၼႃႇဝႃႈ ဢေႃႈၶႃႈ ပေႃးၼၼ် လုၵ်ႉတီႈၶၢဝ်ႇငဝ်းႁူဝ်ၼႆႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈ ၼႂ်းၸႂ်လိုၵ်ႉလိုၵ်ႉၼႆႉ လွင်ႈဝူၼ်ႉဝႃႈ ဢေႈ မိူင်းႁဝ်းၼႆႉ ၸွင်ႇတေၸၢင်ႈမီးမႃးလႆႈႁႃႉ ဢေႈ လူင်ပွင်ၸိုင်ႈၸႅၵ်ႇငိုၼ်းၼႆၵႂႃႇၼႆႉၼႃႇ။ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ ၵိူတ်ႇလုၵ်ႈတီႈၼႂ်းႁွင်ႈၶၢတ်ႈ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ မီးၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ ၵိူတ်ႇလုၵ်ႈတီႈၼႂ်းႁွင်ႈၶၢတ်ႈ မူႇတီႈ 1 ဢိူင်ႇပႃႇငိဝ်ႉ ၸႄႈဝဵင်းမိူင်း ၸႄႈတွၼ်ႈဢၢင်ႇထွင်း။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၵေႃႈ ၸင်ႇလႆႈၵပ်းသၢၼ်တင်းလၢႆပႃႈလၢႆၾၢႆႇသေၵေႃႈ လူင်းပိုၼ်ႉတီႈၵႂႃႇၸွႆႈထႅမ်ၼႆၶႃႈဢေႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၼႆ ႁူပ်ႉထူပ်းႁၼ်ၼၢင်းယိင်း ဢႃႇယုလႆႈ 37 ပီၶႃႈ ၵေႃႈၵိူတ်ႇလုၵ်ႈယဝ်ႉၼႆၶႃႈဝႃႈၼႃႇ ပဵၼ်လုၵ်ႈၸၢႆးၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းယႃၼႆၶႃႈဢေႃႈ။ လႆႈႁူႉဝႃႈ တင်းမႄႈလႄႈတင်းလုၵ်ႈၼႆႉ လွတ်ႈၽေးဝႃႈၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၶႆႈၼႄဝႃႈ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉၼႆၶႃႈၼေႃႈ ၵေႃႈလႆႈဢွၼ်ၵၼ်မႃးတူၺ်းၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈၸဝ်ႈၼႃႈတီႈၶဝ် ၾၢႆႇၸွႆႈၶဝ်မႃးထိုင်ၼႆၵေႃႈ လုၵ်ႈဢွၼ်ႇၼႆႉ ပေႃးၵိူတ်ႇယဝ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ လုၵ်ႈဢွၼ်ႇၼႆႉ ဢမ်ႇႁွင်ႉဝႃႈၼႃႇ ဢမ်ႇမီးသဵင်ဝႃႈၼေႃႈ။ ၵမ်းၼႆႉ ပိူၼ်ႈၵေႃႈ ၵူတ်ႇထတ်းတူၺ်းပၼ် တႅၵ်ႈပၼ်ႁႅင်းလိူတ်ႈၶွင်မႄႈ သင်ၸိူင်ႉၼႆၶႃႈၼႃႇ။ လုၵ်ႈဢွၼ်ႇတီႈဢမ်ႇႁွင်ႉၼၼ်ႉၵေႃႈ ပိူၼ်ႈၵေႃႈပူၵ်း သင်ဝႃႈႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇႁႂ်ႈလုၵ်ႈဢွၼ်ႇၼၼ်ႉ ႁွင်ႉႁႂ်ႈတူင်ႉဝႃႈ ႁဝ်းဝႃႈႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပိူၼ်ႈၵေႃႈၸွႆႈထႅမ်ပၼ် ႁဵတ်းၼႆၼေႃႈ။ လိုၼ်းသုတ်းၵေႃႈလႆႈႁူႉဝႃႈ လွတ်ႈၽေးတင်းသွင်ၵေႃႉယဝ်ႉၼႆၶႃႈ။ ဢၼ်ၼႆႉၵေႃႈ ၸူမ်းၸူမ်းၼႆၶႃႈၼေႃႈ ၼွင်ႉဢွၼ်ႇၵိူတ်ႇပဵၼ်ၵူၼ်းမႃးလွတ်ႈၽေးၼႆၶႃႈၼႃႇ ၵေႃႈတေလႆႈဝႃႈ ၵိူတ်ႇငၢႆႈယူႇၼေႃႈ တေလႆႈဝႃႈၼႆတႄႉ။ ပေႃးဝႃႈၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းတၢင်ႇဝႆႉၼႆၶႃႈ။ ပေႃးဝႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၼႆၶႃႈၼႃႇ ပဵၼ်လွင်ႈတီႈလီဝူၼ်ႉၸိူင်ႉႁိုဝ်ၼႆ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆးၼႆႉ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၼႂ်းတူင်ႇဝူင်းၵူၼ်း ဢၼ်ပိူၼ်ႈဢုပ်ႇပိူၼ်ႈလၢတ်ႈပိူၼ်ႈဝႃႈၵၼ်ၼႆ ၸိူင်ႉၼႆၵေႃႈ မႃးႁႅင်းၶႃႈၼေႃႈ။ မိူၼ်ၸိူင်ႉၼင်ႇမိူဝ်ႈပူၼ်ႉမႃးၼၼ်ႉ မၼ်းၵေႃႈမီးမိူၼ်ၸိူင်ႉဢၼ်တီႈပိူၼ်ႈဢွၵ်ႇမႃးတူင်ႉၼိုင် ၵဵပ်းသဵင်ၵၢင်ၸႂ်ႁေၵေႃႈဝႃႈ ပေႃးႁႅင်းၵၢၼ်ပႃးတွင်ႉၼႆႉ ၼႃႇ ၵိုင်ႇလီဢဝ်သူင်ႇပွၵ်ႈမိူင်းယူႇ သင်ယူႇႁဵတ်းၼႆၼၼ်ႉၼႃႇ။ ဢိင်ၼိူဝ်ပိူင်ပဵၼ်ဢၼ်ၼႆႉႁေၵေႃႈ မၢၼ်ႈၸိူဝ်းၼႆႉ ပိူၼ်ႈၵေႃႈမႆႈၸႂ်ၶႃႈၼေႃႈ မႆႈၸႂ်ဝႃႈ ၵူဝ်ႁႅင်းၵၢၼ်ၼႆႉ ဢမ်ႇႁတ်းၵႂႃႇႁူင်းယႃပႅတ်ႈ ပႃးတွင်ႉၵေႃႈ ၵိူတ်ႇႁင်းၵူၺ်းႁႄၼႆႉ ဢမ်ႇႁတ်းၵႂႃႇ ၵူဝ်ႁႄၼႆႉ ပႅတ်ႈ ဢၼ်ၼႆႉ ပိူၼ်ႈၵေႃႈမႆႈၸႂ်ယူႇႁႄၼႆႉၶႃႈ ဝႃႈၼႆၼႃႇ။ ဢေႃႈၶႃႈ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ ၶဝ်သွင်ၵေႃႉမႄႈလုၵ်ႈၼႆႉတႄႉ ပဵၼ်ယွၼ်ႉၵွပ်ႈလွင်ႈတၢင်းသင်တႄႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ လိုၼ်းသုတ်း ၶဝ်သွင်ၵေႃႉ လွတ်ႈၽေးၼႆႉၵေႃႈ ပဵၼ်ဢၼ်ၸူမ်းၸွမ်းၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။